ၵမ်းၼႆႉတႄႉ ထိုင်ၵမ်းၶဝ်ႁၢႆၶိုၼ်းမိူဝ်းယဝ်ႉဢႃႈ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပၢတ်ႇမၢၵ်ႇတႃၵတ်ႉၶႅၼ်ႇမၼ်းသေ ဢၢႆႈၽူႈၸၢႆးၵေႃႉၼႆႉ ငိူဝ်ႈမိူၼ်ၼင်ႇၺႃးယဝ်ႉ ဢၢႆႈပႃႁဵတ်းၼၼ်ယဝ်ႉ။ မၼ်းၸၢႆးၵေႃႈ ၸင်ႇလႆႈၵမ်တႃမိုဝ်းၼႆလဵဝ်ၵေႃႈ တေႁၢမ်းၵႃႈလႂ်လီၼႆဝႃႈ။ ဢေႃႈ ႁၢမ်းၵႃႈၼႆႉၵႂႃႇ။ ၵေႃႈၸင်ႇလႆႈႁၢမ်းမၼ်းၵႅမ်ႈ ဢၢႆႈၽူႈၸၢႆးၵေႃႉၼႆႉ ၸူမ်းၶိုၼ်ႈမၢင်ႇၽၢၵ်ႇၵႂႃႇၵမ်းလဵဝ်ႁေယဝ်ႉ။ မိူဝ်ႈယၢမ်းဢၼ် ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁၢႆပၼ်မၼ်း ႁၢႆပၼ်မၼ်းလႆႈ သမ်ႉပေႃးဢမ်ႇလူဝ်ႇဝႃႈႁိုဝ်ဢိတ်းဝႃႈ။ ၵေႃႈၸုၵ်းႁဵတ်းထွမ်ႇႁဵတ်းၼၼ်ၼႆႉ ၵူၼ်းၸိူင်ႉၼင်ႇသူၼႆႉႁႃႉ မႃးၶေႉၶဵင်ႇၵၼ်တင်းႁဝ်းၼႆၼၼ်ႉ မၼ်းၸၢႆးၵေႃႈ ပိၼ်ႈလူမ်ႉလူင်းၵႂႃႇႁဵတ်းၼၼ်ၼႆႉ။ ဢႃႈ ၵဝ်ၸဵပ်းပေႉၸႂ်။ သိူဝ်းမၼ်းၵေႃႈ ၸင်ႇလၢတ်ႈတီႈမၼ်းၸၢႆးဝႃႈ မိူဝ်ႈၵွၼ်ႇယဝ်ႉၵေႃႈ ႁဵတ်းၸိူင်ႉၼင်ႇၵႂၢမ်းလၢတ်ႈမၼ်းၼၼ်ႉလႄႈ ယၢမ်းၼၼ်ႉ မၼ်းၸၢႆးၵေႃႈ ပဵၼ်ဢၼ်ၸဵပ်းၸႂ် ၸဵပ်းၼႃႈ ၸဵပ်းတူဝ် ၸဵပ်းၶိင်းသေလႄႈ ၸင်ႇလၢတ်ႈဝႃႈ မႂ်းၵွႆႈၶီႈမႂ်းလႃႈ ၸွင်ႇမႂ်းႁူႉၼႄဝႃႈ ပေႃႈႁဝ်းပဵၼ်ၽႂ်ၼၼ်ႉ ၵဝ်တေလၢတ်ႈႁႂ်ႈပေႃႈႁဝ်းမႃးႁႅမ်မၼ်းမိူဝ်းလူးဢႃႈ။ ၸၢႆးၵေႃႉပဵၼ်တႆးၵေႃႉမၼ်းၼၼ်ႉၵေႃႈ ၸင်ႇလၢတ်ႈတီႈၸၢႆးသိူဝ်းမၼ်းၼၼ်ႉဝႃႈ ႁဝ်းဝႃႈတႄႉ ဢၼ်တေလီၼႆႉ သူယွမ်းတၢင်းၽိတ်းတီႈၶဝ်ၼႆႉတႄႉ တေလီဢိူဝ်ႈၼႃႇ။ ဢမ်ႇၸႂ်ႈၸိူင်ႉၼၼ်ၼႆ သုၵ်ႉသၵ်ႉမႂ်းလူးသူ ၸွင်ႇသူႁူႉၼႄဝႃႈ ၶဝ်ပဵၼ်လုၵ်ႈၸၢႆးၽႂ်ၼႆၼၼ်ႉ ပဵၼ်လုၵ်ႈၸၢႆးၸဝ်ႈၶွင်ယေးငိုၼ်း ဢၼ်မီးၸိုဝ်ႈသဵင်သေပိူၼ်ႈၼၼ်ႉဢိူဝ်ႈၼႃႇ။ ယၢမ်းၼၼ်ႉၵေႃႈ ႁၵ်ႉၸၢႆးသိူဝ်းမၼ်း ၸင်ႇလႆႈၶႂ်ႈၶူဝ်သေ လၢတ်ႈၶိုၼ်ႈမႃးဝႃႈ ႁိူဝ်ႈ သူၼႆႉ တိုၵ်ႉၵိၼ်ၼူမ်းယူႇႁၼ်ႉၼႆႉ ဢဝ်ပႄႉပိူၼ်ႈလႆႈယဝ်ႉၵေႃႈ ၵပ်းသိုပ်ႇႁႃပေႃႈသေ ယွၼ်းတၢင်းၸွႆႈထႅမ်တီႈပေႃႈမႄႈယူႇ။ ဢႃႈ လီဢၢမ်း လီဢၢမ်းဢႃႈ။ ၵူၼ်းၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်ၶႂ်ႈၶူဝ်သႂ်ႇၼႃႈမၼ်းၸၢႆး တင်းသဵင်ႈတင်းမူတ်းယူႇယဝ်ႉ။ ႁဝ်းဝႃႈတႄႉ ယႃႇပေၵႂႃႇထွမ်ႇၵႂၢမ်းမူႇၸုမ်းၶဝ် ၵပ်းသိုပ်ႇႁႃပေႃႈသူမႃးၵမ်းလဵဝ်လႃႈ ႁဝ်းဝႃႈတႄႉ။ ပေႃႈသူမႃးတီႈၼႆႈ တေမႃးသင်ႇသွၼ်မူႇၸုမ်းၶဝ်ၵူၺ်း။ ဢိူဝ်ႈ မႂ်းတေႁူႉလွင်ႈၵဝ်ၵူၺ်း ၵဝ်တေႁွင်ႉပေႃႈႁဝ်းမႃးယၢမ်းမိူဝ်ႈလဵဝ်ၼႆႉ။ မိူဝ်ႈယၢမ်းလင်ၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၸူၵ်းၶူဝ်းမၼ်းၶိုၼ်ႈမႃးသေ ၵပ်းသိုပ်ႇႁႃပေႃႈၶဝ်ၵမ်းလဵဝ်ယူႇယဝ်ႉ။ ပေႃႈၼၢႆးဢိူၺ်း မီးဢၢႆႈၽူႈၸၢႆးၵေႃႉၼိုင်ႈ ႁဵတ်းႁႂ်ႈၶႃႈၸဵပ်းသဵင်ႈဢႃႈၶႃႈ ၼႂ်းမိူဝ်ႈလဵဝ်ၼႆႉ။ မၼ်းပဵၼ်ၽႂ်ႁဵတ်းႁႂ်ႈလုၵ်ႈၸၢႆးၵဝ်လႃႇဢေႈ။ ပေႃႈၶဝ်ၵေႃႈ မႃးတီႈႁူင်းႁဵၼ်းၼႆႉ မိူၼ်ၵၼ်ၼင်ႇၵဝ်ႇ ယွၼ်ႉပိူဝ်ႈတေမႃးႁႃၸၢႆးသိူဝ်းမၼ်း တေမႃးယိၼ်းၸူမ်းၸၢႆးသိူဝ်းမၼ်းၼၼ်ႉ။ မိူဝ်ႈလဵဝ်ၼႆႉၵေႃႈ ယူႇတီႈႁူင်းႁဵၼ်းမႂ်းၼႆႉ လၢတ်ႈတီႈမႃးလႄႈ ၵဝ်တေၵႂႃႇႁႃမႂ်းယၢမ်းလဵဝ်ၼႆႉ။ ဢေႃႈ မိူဝ်ႈလဵဝ်ၼႆႉ ၶႃႈယူႇတီႈၵႂၢင်ႈမၢၵ်ႇၼင်ၼႆႉၶႃႈဢေႃႈ၊ ၼႅတ်ႈမႃးႁႃၶႃႈ ယၢမ်းလဵဝ်ၼႆႉၶႃႈ။ လုင်းၵေႃႉၼႆႉၵေႃႈ ဝၢႆးသေဝၢင်းၽူင်းၵႂႃႇယဝ်ႉ ၸင်ႇလၢတ်ႈတီႈလုၵ်ႈၼွင်ႉမၼ်းၼၼ်ႉဝႃႈ ၵႂႃႇႁႃၵူၼ်းဢၼ်သထေးသေပိူၼ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းႁႂ်ႈလုၵ်ႈၸၢႆးၵဝ်ဝႃႈၼႆ ၵဝ်တေၵႂႃႇႁႃလုၵ်ႈၸၢႆးၵဝ်ဢွၼ်တၢင်းသေၵွၼ်ႇ။ လႆႈယူႇၶႃႈ။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၵပ်းသိုပ်ႇႁႃၸၢႆးသိူဝ်းမၼ်း မိူၼ်ၵၼ်ၼင်ႇၵဝ်ႇ မိူဝ်ႈယၢမ်းလင်ၼၼ်ႉတႄႉ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၽူင်းၸၢႆးသိူဝ်းမၼ်းၵေႃႈ ၸင်ႇလႆႈလင်ၶိုၼ်ႈမႃး။ ႁႄႇလူဝ်ႇ ပဵၼ်ၽႂ်လႃႇၼႆႉ။ ၵေႃႉၼႆႉၵေႃႈ ၼႄလၢတ်ႈလူင်းၶိုၼ်ႈမႃးၵမ်းလဵဝ်ဝႃႈ မႂ်းသုင်ၶႃႈ၊ ႁဝ်းမႃးတီႈယေးငိုၼ်း ဢၼ်သူၽၢၵ်ႇငိုၼ်းဝႆႉၼၼ်ႉၶႃႈဢေႃႈ။ ဢေႃႈ ဝႃႈၼၼ်ႁႃႉ၊ မီးလွင်ႈတၢင်းဢီႈသင်လႃႇဢေႈ။ မၼ်းပဵၼ်လွင်ႈတၢင်းၸိူင်ႉၼႆၶႃႈဢေႃႈ။ ၽူႈၸတ်းၵၢၼ်ယေးငိုၼ်းႁဝ်း ၶႂ်ႈထူပ်းသူပဵၼ်ၵၢၼ်သုၼ်ႇတူဝ်ၼႆၶႃႈဢေႃႈ။ လဵဝ်ၼႆႉ ႁဝ်းမႃးမီးတီႈႁူင်းႁဵၼ်းသူယဝ်ႉၶႃႈ၊ သူမီးတီႈလႂ်ၵေႃႈ လၢတ်ႈပၼ်ဢိတ်းၼိုင်ႈၶႃႈလူး။ ၶၢဝ်းယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈၼႄၽူႈယိင်းၵေႃႉၼႆႉဝႃႈ မၼ်းယူႇတီႈၵႂၢင်ႈမၢၵ်ႇၼင်ႁူင်းႁဵၼ်းၼႆႉၼႆယဝ်ႉ။ ၵေႃႉၼႆႉၵေႃႈ ဝၢႆးသေဝၢင်းၽူင်းယဝ်ႉ ၸင်ႇဝႃႈ ၶႃႈယူႇတီႈၵႂၢင်ႈမၢၵ်ႇၼင်ၼၼ်ႉ မိူၼ်ၵၼ်ၼင်ႇၵဝ်ႇၶႃႈဝႃႈ၊ ၶႃႈၵေႃႈတေၵႂႃႇၸွမ်းမိူၼ်ၵၼ်ယဝ်ႉ ပေႃးၼႆ။ ႁဵတ်းၼၼ်သေ ၶဝ်ၵေႃႈ ၸင်ႇလႆႈလႅၼ်ႈဢွၵ်ႇမႃးတီႈၼႆႈယူႇယဝ်ႉ။ ၼႆႉ ပေႃးႁဵတ်းႁႂ်ႈလုၵ်ႈၸၢႆးၵဝ်ၵေႃႈ ၸၢႆးၵေႃႉၼႆႉၵေႃႈ လႅၼ်ႈလႅၼ်ႈႁႃပေႃႈၶဝ်။ ပေႃႈၶႃႈ တူၺ်းဢၼ်ၼႆႉ ႁဵမ်မၼ်းၼႃႈၶႃႈၼႆႉ ပဵၼ်ၽႂ်ႁႂ်ႈလုၵ်ႈၸၢႆးၵဝ်ၼႆႉ။ ပဵၼ်ဢၢႆႈၽူႈၸၢႆးၵေႃႉၼၼ်ႉၶႃႈဢေႃႈ။ ၼၼ်ႉၼႃႇ ၸၢႆးသိူဝ်းမၼ်းၵေႃႈ တိုၵ်ႉဢုပ်ႇၽူႈယိင်းၵေႃႉၼၼ်ႉယူႇဝႃႈ သူမီးတီႈလႂ်ၶႃႈ ယုၵ်ႉမိုဝ်းပၼ်ဢိတ်းၼိုင်ႈၶႃႈလူး။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁၼ်ၽူႈယိင်းၵေႃႉၼႆႉသေ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈယုၵ်ႉမိုဝ်းၼႄ ႁဝ်းမီးတီႈၼႆႈၼႄႇ။ ဢေႃႈ သူပဵၼ်ၵေႃႉၼႆႉၼႄႇၼေႃႈ။ ၵေႃႈမိူဝ်ႈလႆႈႁူႉဝႃႈ ၸၢႆးသိူဝ်းမၼ်းပဵၼ်ၵူၼ်းၽၢၵ်ႇငိုၼ်း တီႈငိုၼ်းမၼ်းၼႆၼၼ်ႉ တေမႃးလႃႇၸၢႆးသိူဝ်းမၼ်းယူႇလီလီၵေႃႈ မိူဝ်ႈယၢမ်းၼၼ်ႉတႄႉ လုၵ်ႈၼွင်ႉမၼ်းၵႂႃႇယိၼ်းၸူမ်းတီႈၼိူဝ်ၸၢႆးသိူဝ်းမၼ်းသေ ၵေႃႈၸင်ႇလႆႈပွႆႇပႅတ်ႈလုၵ်ႈၸၢႆးမၼ်းသေဝႃႈ ႁိူဝ်ႉ သူပဵၼ်ၵူၼ်းၵေႃႉမႃးၽၢၵ်ႇငိုၼ်းတီႈငိုၼ်းႁဝ်းၼၼ်ႉႁႃႉ။ ၵေႃႈၸႂ်ႈၵူၺ်းဢေႃႈ ပေႃးဢမ်ႇၸႂ်ႈ ၵဝ်တေပဵၼ်ၽႂ်လႃႇဢေႈ။ သူတူၺ်းလုၵ်ႈၸၢႆးသူၼၼ်ႉလူး။ လုၵ်ႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈတီႈပေႃႈၶဝ်ဝႃႈ ၶႂ်ႈႁႂ်ႈၶႃႈပေႃးပဵၼ်တႄႉၼႆယဝ်ႉ ႁႂ်ႈသင်ပေႃးၵႂႃႇလၢတ်ႈဢူၼ်ႈဢူၼ်ႈဢွၼ်ႇဢွၼ်ႇ တေႃႇၼႃႈၶဝ်ၶႃႈလႃႇၼႄႇ။ ယၢမ်းၼၼ်ႉ ပေႃႈၶဝ်ၵေႃႈ ၸင်ႇလႆႈႁႅမ်မၼ်းၵႄႈမၼ်းၸၢႆးႁေ မိူဝ်ႈၼႆႉၵေႃႈ